ၸွႆႈသဵၼ်ႈတၢင်းဢဝ် ပေႃးၽူၼ်မႃးၼႆၼႆႉၼႃႇ ၼႆႉၵေႃႈ မၼ်းၶဝ်ႈမႃးယွတ်ႇဢိတ်းဢိတ်းဢွတ်းဢွတ်းၶႃႈယဝ်ႉ။ ယႃႇႁႆႈပေႃႈထဝ်ႈ ယႃႇႁႆႈၶႃႈ ယႃႇႁႆႈ။ ၸႂ်လဵၵ်ႉၶႃႈ ပေႃႈထဝ်ႈ။ ၸႂ်လဵၵ်ႉၼေႃႈ ၸႂ်လဵၵ်ႉ ပေႃးဝႃႈတူဝ်ၵဝ်ႇ။ ၼႆႉၶႃႈ ၽွင်းပိူၼ်ႈႁဵတ်းႁႆႈႁဵတ်းၼႃး လီသွမ်ႈၼႃႈ တၢင်းၼႂ်း ႁၼ်တႄႉမူၺ်ႉၼေႃႈ။ ၵၼ်ၼေႃႈလႃႇ။ ၼႆႉဝႃႈ ႁၢမ်ႈၵိၼ်ၶဝ်ႈ။ ဢမ်ႇၶႂ်ႈၵိၼ်။ တူၺ်းမႄႈထဝ်ႈ ထူၺ်ႈၸႂ်လူး ပၼ်ၼႃႈႁႅင်း ပၼ်ၼႃႈဢဝ်ၼႆႉ။ ဢူဝ်း ၶဵဝ် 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 ဢၼ်ဝႃႈၼႃႇ။ ဢူၺ်း ဢူၺ်း ႁႄႇလူဝ်ႇ ဢူၺ်း တၢင်းယၢပ်ႇဢိတ်း တၢင်းမၼ်းယၢပ်ႇဢိတ်းဢိတ်းၶႃႈ။ ၼၼ်ႉ ၵျွင်းမႃးယဝ်ႉ။ ဢဝ်ၵႆႉႁဵတ်းဢႃႈ မိူင်းၼႆႉ။ လႆႈၶႃႈ။ ဢေႃႈ ပႆႇသဵင်ႈ 2021။ ဢၼ်ၼႆႉ ႁဝ်းၵႂႃႇၵႂႃႇတူၺ်းသဵၼ်ႈမၢၼ်ႇ ၼႂ်းဝၢၼ်ႈတၢင်းၼႃႈၼႆႉၶႃႈၼေႃႈ ဝႃႈမီးလၢႆႁိူၼ်း ၵိၼ်တဵမ်ထူၼ်ႈမၼ်း ယွၼ်ႉပဵၼ်ၼႂ်းဝႃႇၼႆလႄႈ ႁဝ်းၶႃႈၵေႃႈ ပေႃးလႆႈလူင်းထၢပ်ႈၵၼ်ၶႃႈၼေႃႈ။ တေႃႈလဵဝ် တေၵႂႃႇလႆႈၵေႃႈ ဢမ်ႇပူၼ်ႉလႆႈ 7 ဝၼ်း ၼၼ်ႉလႄႈ ထၢပ်ႈလူင်းလူၵေႃႈ ဢမ်ႇပေႃးထီႇယဝ်ႉၶႃႈ ႁႂ်ႈႁၢင်ႇႁၢင်ႇဢိတ်း ၵူၺ်းၵႃႈ ၶတ်းၸႂ်လူင်းမၼ်းၵူႈလိူၼ်ၼၼ်ႉၼႃႇ။ ၶႃႈ တူၺ်းတူင်ႈၼႃးၵွၼ်ႇ။ ဢၼ်ပိူၼ်ႈဝႃႈ ၵိၼ်ၼႆႉၵႂၢင် ဢၼ်ဝႃႈၼၼ်ႉ။ ဢေႃႈ ၼႃႇ။ မိူဝ်ႈပိူၼ်ႈပႆႇၵိၼ်ၼၼ်ႉ တေဢမ်ႇၽိတ်းဢေႃႈ။ ၵိၼ်ဢၼ်လိပ်းမႃး။ ၸႂ်ႈသုင်ဢေႃႈ။ ၼိူဝ်ႉၵႂၢင်ၼႃႇ။ ၼိူဝ်ႉၵႂၢင်တင်းၼမ်ႉၽိုင်ႈၼႆႉ တေဢမ်ႇၶၢမ်ႇလႆႈၶႃႈ။ ၸၢင်ႈႁႂ်ႈဝႃႈၶႅၼ်းၵႃႈ ပေႃးယၢပ်ႇတႄႉ ဢဝ်ၶႃႈ။ ဢေႃႈ ပေႃးၼေႃႈ တုတ်ႉၽိူၵ်ႇၵၼ်ဝႆႉယဝ်ႉ ပေႃႈထဝ်ႈ။ သႂ်ႇယဝ်ႉ။ ပေႃးဢမ်ႇတိူဝ်ႉၵၼ်ၼႆ ဢမ်ႇၸပ်းယဝ်ႉ မႃးၼႆ တွင်းၸပ်းၵၼ်ၼႃႇ။ ဢမ်ႇၸပ်းႁႃႉ။ ဢေႃႈ။ ၼႆႉ ဝႃႈၵူဝ်မၼ်းၼႃႇလႃႈ၊ ၵူဝ်မၼ်းၼႃႇၼႃႇ၊ ငွၵ်ႈၽွင်ႈလေႃႈ။ တိူဝ်ႉၵေႃႈၼႆၼႆႉ ၵူဝ်မႄႈ ၵူဝ်တီႈဢၼ်ၼႆႉၵႃႈ။ ၵူဝ်မၼ်းၵေႃႈငၢႆႈ။ ဢဝ်သိုဝ်ႈသိုဝ်ႈဢမ်ႇလႆႈဢႃႈ။ ႁႃႉ။ ဢဝ်သိုဝ်ႈသိုဝ်ႈဢမ်ႇလႆႈဢႃႈ။ ၸိုဝ်ႈလီလႄႈ မွင်ၼႆႉ။ မွင်ၼႆႉၼေႃႈ။ ပေႃးၵူဝ်မၼ်းၵေႃႈ ၼိုင်ႈၶႅၼ်းၵူဝ်တဵဝ်းဢေႃႈ။ ယႃႇႁႂ်ႈၵူဝ်ၼႃႇလေႃႈ။ ၵူဝ်မၼ်းၵႂႃႇငၢႆႈ။ မၼ်းၵႂႃႇငၢႆႈ။ ပေႃးဢမ်ႇၵူဝ်မၼ်းၼႃႇ ၵႂႃႇယၢပ်ႇ။ ၵႂႃႇယၢပ်ႇ။ လင်ၸဵပ်းဢႃႈ။ ဢႅဝ်ၸဵပ်း။ မႃးဢဝ်သိၼ်ၵူႈသိၼ်ၼွႆႉၼႃႇ။ မႃးၼွၼ်းၵျွင်းၵူႈသိၼ်ၼႃႇၼေႃႈ။ ၼပ်ႉမႃးၼပ်ႉဝႃႈႁိုဝ်ဢႃႈ။ ၼေႃႈ။ လၢႆပၢၵ်ႇ လၢႆပၢၵ်ႇၵမ်း။ 200။ 200။ ၼိုင်ႈဝၼ်း 200 ဢၼ်ၼႆႉ။ 700။ 700 ဢႃႈ။ ဢေႃႈ ၵႄႇလူး။ ၶဝ်ႈမႃးၼွၼ်းၵျွင်းၼႆႉ။ ဢူဝ်ႇၶေႇ သႃႇထု။ ယူႇလီၵိၼ်ဝၢၼ်။ တၼ်းၵၼ်မိူဝ်ႈလဵဝ်ၼႃႇ။ ဢေႃႈၶႃႈ။ ဢဝ်မိူဝ်ႈလႂ်လႂ်။ ႁႂ်ႈလင်ၵွမ်ႈၼႃႇ။ ၼႆႉၶဝ်ၵေႃႈ မႃးၵၼ်ၼႆဢဝ်လႄႈ။ ပေႃႈထဝ်ႈသေႃးၼၼ်ႇတ ၼွင်ႉယင်းၼႆၼေႃႈ။ ႁိူၼ်းၼႆႉဢမ်ႇယဝ်ႉ မီးႁိူၼ်းၼႃႇ။ ဢူဝ်ႇၶေႇ လူဝ်ႇၼႆႉ မၼ်းမီးမၼ်းၼႆႉ မႃးႁွတ်ႈႁၼ်ႉၼႆႉ။ ႁႅင်းဢႃႈ ပေႃႈထဝ်ႈ ၼွၼ်းလီၵႄႈလႃႈ။ ပဵၼ်သင်ဢႃႈ၊ ပဵၼ်သင် ဢမ်ႇယူႇလီ။ ပေႃးဢမ်ႇယူႇလီ ယူႇႁူင်းယႃဢေႃႈ၊ ပေႃးယူႇႁိူၼ်းၼႆ ယူႇလီတႄႉ။ ဢူဝ်ႈ ဢီႈသင်လႃႇၼႆႉ။ ဢဝ်မႃး ပိူၼ်ႈမႃးသမ်ႉမၼ်း ပေႃႈထဝ်ႈဢႃႈ။ တူၺ်းဢသၢၵ်ႈဢူဝ်း ၼေႃႈ မႃးသဵင်ႈဢေႈ။ ၵေႃႈဢဝ်ဢသၢၵ်ႈမႃးသဵင်ႈပွႆႇၵၼ်ၼႆႉၼႄႇ။ တူၺ်းလူး ဢႃႈ ႁၼ်ဢဝ်ပႃး။ ဢဝ်ၵႆႉႁဵတ်းဢေႃႈ မိူင်းၼႆႉ။ ဢဝ်ၵႆႉၵမ်ႈ။ ဢေႃႈ ပႆႇသဵင်ႈ 2021။ ပႆႇသဵင်ႈ ပႆႇသဵင်ႈ တေမိူဝ်ႈ 2018 ၼႃႇ။ မႂ်း ပေႃးဢမ်ႇတူၺ်း ဢမ်ႇလႆႈဝႆႉတေႃႈ ယႃႇပၼ်။ ၼႆႉ ၼင်ႈထႆႇၼႆႉၵေႃႈလႆႈ လုၵ်ႉ ႁိုဝ် ၵိၼ်ၽၢင်ၼႆႉၼႆႉ ပႆႇၺႃးၽၢင်ၼႆႉ။ ၵိၼ်ၽၢင်ဢႃႈ။ ၵေႃႈၼွၼ်းၵျွင်းဢႃႈ ပၢၼ်ၼႆႉ။ ပႆလႆႈဢႃႈ။ ပႆလႆႈဢႃႈ။ ၶႃႈ တၼ်းၼႆႉၵၼ်ၼႃႇ။ ပႆလႆႈၼႆဝႃႈ။ ပႆလႆႈ ပႆလႆႈ တီႈၼႆႈ။ မိူၼ်ႁိုဝ်ဢႃႈ မီးႁႅင်း။ ဢေႃႈ မီးႁႅင်း။ ၵၢၼ်ႁိုဝ်လႃႇ ပီၼႆႉ။ ဢသၢၵ်ႈလီ လႆႈ 70 ဝႃႈ။ 70 ပႆၼေႃႈ။ ဢေႃႈ 70 ဝႃႈ။ ပဵၼ်ၼၼ်ၼႃႇ မၼ်းၵေႃႈတိုၵ်ႉပႆလႆႈ လုၵ်ႈၵေႃႈ 70။ ဢေႃႈ ၼၼ်ႉ ပႆလႆႈဢီႈဢႃႈ။ ၼႆႉ။ ၽႂ်လဵင်ႉလူဢႃႈ ၵူႈဝၼ်းၼႆႉ ယူႇသွင်ထဝ်ႈၼႆႉၼႃႇ။ ဢေႃႈ သွင်ထဝ်ႈဢႃႈ။ ၽႂ်လဵင်ႉလူ ပေႃႈထဝ်ႈဢႃႈ။ လုၵ်ႈလႆႈလဵင်ႉဢေႃႈ။ မီးယူႇၼေႃႈ။ ဢေႃႈ လၢၼ်။ တၼ်တၼ် တၼ်တၼ်ယႃႇယႃ။ ဢေႃႈ လၢၼ်ၼႃႇ။ လုၵ်ႈလၢင်းမီးၼႄႇ။ မီးဢႃႈ။ မီးၵေႃႉဢႃႈ။ ဢေႃႈ။ ဢေႃႈ ယင်းမီးယူႇၼႆၵႂႃႇ။ လႆႈၼွၼ်းၵျွင်းၼေႃႈ ပေႃးပႆဢမ်ႇလႆႈၼႆၵေႃႈ။ ဢေႃႈ ဢမ်ႇလႆႈၼွၼ်း ၵႂႃႇလႆႈႁႃႉ။ ၵႂႃႇလႆႈၼေႃႈ။ ဢေႃႈ မၢတ်ႈတွင်ႉတီႈႁိူၼ်းၼႆႉၼႄႇ။ ဢေႃႈ။ တွင်ႈမီးၶၢဝ်းယၢမ်းမၢတ်ႈတွင်ႉယူႇၼႄႇ မီးယူႇၼႄႇ။ မီးယူႇ။ ႁိုဝ်။ လိုမ်းဝၼ်းလိုမ်းမိူဝ်ႈၼႆႉၼႃႇ။ လိုမ်းဢႃႈ။ ၶႂ်ႈၶီႇႁူႉ ၶႂ်ႈယွင်ႈႁူႉ ၽိတ်းၸၢင်ႈ။ ၼၼ်ႉထႅင်ႈ။ ၽီႁႂ်ႈယွင်ႈႁူႉ။ ၼၼ်ႉ ပေႃးမႃးလႆႈၶျၵ်ႉၼႃႇ။ ဢေႃႈ။ လိုမ်းမႃးၼေႃႈ။ ဢေႃႈ မၼ်းလိုမ်း။ ပေႃးၶႂ်ႈယွင်ႈယွင်ႈ ၶူဝ်းၶႂ်ႈၶီႇၶီႇ ႁဵတ်းၼၼ်တႄႉတႄႉ တေႁိုဝ်ဢႃႈ။ တၼ်းမၢတ်ႈတၼ်းတွင်းဢႃႈၼႆႉ။ တၼ်းမၢတ်ႈတၼ်းတွင်းဢႃႈယဝ်ႉ။ ၼႆႉ ပေႃးမႃးသမ်ႉပၼ်ၼႆႉ ပဵၼ်ႁႃႉ မီးႁႅင်းၼႄႇ။ လုင်းၸၢႆးလူင်ဢႃႈၼႃႇ မႃးသမ်ႉမႄႈထဝ်ႈၼၼ်ႉ ၶမ်ႈဝႃးယုင်ႈလိူင်ၼင်ႇႁႃႉၵေႃႈ လူတ်းဝႆႉၼႃႇ။ ဢေႃႈ မႄႈထဝ်ႈမီးလႄႈ ၼွၼ်းပႆႇလုၵ်ႉဢႃႈ။ ၼၼ်ႉၼႃႇ ပႆႇလုၵ်ႉဢႃႈ ယူႇလီဢႃႈတေႃႈ။ ယူႇလီဢႃႈၼႃႇ ပဵၼ်ႁိုင်ၼႃႇ တႄႇမိူဝ်ႈဝၼ်းၽိတ်းလိူၼ်မူၼ်းပုၼ်ႉၵၼ်ၼႃႇ။ ပဵၼ်ႁၢင်ႈဢႃႈ။ ပဵၼ်ဢၸႃႇဢဵင်ႇဝႃႈ ၼၢဝ်ပႃးႁေ။ ၼႆႉၵေႃႈ ပေႃးၶၢမ်ႇမႃးလုမ်းလႃး ၶီႈၶီႈယူႇယူႇၼႆ ၶႃႈၵေႃႈဢမ်ႇၶႂ်ႈၶၢမ်ႇလႆႈ။ ဢမ်ႇၸၢင်ႈႁဵတ်းႁိုဝ်။ ပဵၼ်ယၢင်ႇၵၼ်ၼၼ်ႉ မီးလုၵ်ႈမီးလၢင်း ပဵၼ်ယၢင်ႇၵၼ်ပဵၼ်ပေႃႈထဝ်ႈဢႃႈ မႄႈဢွၵ်ႇဢႃႈ။ ၶႃႈပဵၼ်လၢၼ်ၼႆႉဢေႃႈ။ လၢၼ်ၼေႃႈ။ ပီႈဢၢႆး။ ဢေႃႈ လုၵ်ႈပီႈဢၢႆး။ ဢေႃႈ ပေႃးၵိၼ်ဢၼ်ယႅမ်ႉတႄႉ ၶႃႈၵေႃႈဢမ်ႇမီး။ ၵေႃႈမီးတႃႇတႃႇ မီးၵေႃႉလဵဝ်ၼႆလႄႈ။ ၶႃႈၵေႃႈမီးၵေႃႉလဵဝ်ႁႄႉ။ ၸၢင်ႈႁိုဝ်ဝႃႈ။ ၵႄႈဢဝ်မႃး။ ဢၢႆႈထၢၵ်ႈၼၼ်ႉၵေႃႈလႃႈ ဢၢႆႈထၢၵ်ႈ။ ႁႃး။ ဢၢႆႈထၢၵ်ႈၵေႃႈလႃႈ။ ၵႂႃႇယူႇၸွမ်းမီးၵေႃႈ။ ပဵၼ်ၼင်ႇၵႄႈဢဝ်မႃးလူႇဢႃႈ ၶဝ် ၵႄႈဢဝ်မႃးလူႇၼႃႇ လႆႈၼႃႇ။ ႁဵတ်းဢႃႈ ႁႆႈဢႃႈႁႃႉ။ ၵူၼ်းၸၢႆးႁႆႈဢႃႈ ၵမ်းၼႆႉ ၸႂ်လဵၵ်ႉၶႃႈတေႃႈ။ ၼႆႉၼႃႇ ယႃႇႁႆႈပေႃႈထဝ်ႈ ယႃႇႁႆႈၶႃႈ ယႃႇႁႆႈ။ ၸႂ်လဵၵ်ႉၶႃႈ ပေႃႈထဝ်ႈ။ ၸႂ်လဵၵ်ႉၼေႃႈ ၸႂ်လဵၵ်ႉ ပေႃးဝႃႈတူဝ်ၵဝ်ႇ။ ၼႆႉ မႄႈထဝ်ႈၵေႃႈ ဢမ်ႇလီႁိုင်ၼႃႇ ၼၼ်ႉ ၶႅၼ်းမႃး လုင်းၸၢႆးၵေႃႈ ၶိုဝ်းဢဝ်မႃး တဵမ်မိူဝ်းဝဵင်းမႃး ၶႃႈၵေႃႈ လီႁတ်းယူႇၵူၺ်းၵေႃႈ ၵမ်းလဵဝ်ပွႆႇၼႆၵေႃႈလဵဝ်ဢႃႈ။ ယႃႇႁႆႈ ပေႃႈထဝ်ႈ ယႃႇႁႆႈ ယႃႇႁႆႈ။ ဢဝ်ၼၼ်ႉ မီးတၢင်းၵူၼ်းထႅင်ႈၼၼ်ႉၼႃႇ။ ၼႆႉ ၵႆပုၼ်ႉၼႃႇ ၼႆႉ မႄႈထဝ်ႈၼႃႇ။ ဢိူဝ်ႈ လူႉၼမ်ႉတႃ ပေႃႈထဝ်ႈ ယိင်ႈႁူၺ်ႇဢဝ် ဢိူဝ်ႈ ၸဵတ်ႉဢႃႈ ၸဵတ်ႉဢႃႈ။ ယႃႇႁႆႈ ယႃႇႁႆႈ ပေႃးယႂ်ႇ ပေႃးႁႆႈၼိုင်ႈ ၶႅၼ်းႁႅင်းၸႂ်တူၵ်းၵေႃႈ မီးၼႃႇ။ ၵမ်ႈၽွင်ႈ ပၢႆးယူႇလီ ဢမ်ႇၶိုၵ်ႉထႅင်ႈၼႃႇ ယႃႇပေႁႆႈ ပေႃႈထဝ်ႈဢႃႈ။ ဝႆႉၸႂ်ၵႅၼ်ႇၵႅၼ်ႇၵေႃႈ ယူႇမႃးလႆႈ 70 ပီယဝ်ႉ။ 70 80 လႆႈ။ ဢိူဝ်ႈ 70 80 လႆႈဢႃႈ။ မၼ်းလၢၼ်မၼ်းႁူႉဝႆႉၼႃႇ။ 70။ ယႃႇႁႆႈ ဝႆႉၸႂ်ၵႅၼ်ႇၵႅၼ်ႇၼႃႇ။ 80 လႆႈၼႃႇ။ ဢဝ် ပေႃးပူၼ်ႉမႆႈ ပူၼ်ႉၵတ်းဢွၵ်ႇမႃး ၼမ်ပိူၼ်ႈၼႃႇဢႃႈ။ ဢေႃႈ ဢိူဝ်ႈ ယႃႇပေႁႆႈ။ ၸႂ်လဵၵ်ႉဢႃႈ ၼၼ်ႉ တိုဝ်ႉ ဢိုတ်း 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 ဢိုတ်း။ ၸႂ်လဵၵ်ႉ ၵေႃႈႁႆႈ ႁႂ်ႈမၼ်းၸႂ်ၵပ်းၶိုၼ်းၼၼ်ႉ ၼႃႇ။ ဢိူဝ်ႈ ၼႃႇ ပေႃးဢမ်ႇႁႆႈၵေႃႈ ဢမ်ႇလီ ဝႃႈလႆႈပွႆႇၽွင်ႈၵဝ်ၼႃႇ ၽွင်ႈၼေႃႈ။ ဢိူဝ်ႈ ပွႆႇတဵမ်တီႈ ဝႃႈၼၼ်ၵေႃႈ ပေႃးၶႂ်ႈႁႆႈၵေႃႈႁႆႈ ဢမ်ႇႁၢမ်ႈဢဝ်ဢႃႈ သပ်းတဵမ်တီႈ ဝႃႈၼၼ်ၵေႃႈ ႁႆႈ ႁႆႈၼႄၶႃႈၼေႃႈ။ တင်းႁႆႈတင်းၶူဝ်ၵေႃႈမႃးၼႆႉ။ ဢိူဝ်ႈ မႄႈထဝ်ႈ မႄႈၼၢင်း ပေႃးလီၵၼ်ၼႆႉ။ မႄႈထဝ်ႈၵေႃႈ ပဵၼ်တႄႇမိူဝ်ႈဝၼ်းၽိတ်း ဝၼ်းမူၼ်းၼၼ်ႉၼႃႇ။ ပႆႇလုၵ်ႉလႆႈဢႃႈ။ ဢေႃႈ မိူဝ်ႈၼႃႇ ဝၼ်းၼၼ်ႉဢွၵ်ႇ ပေႃးလူဝ်ႇမႃးသမ်ႉၶဵမ်ၼႆ ဢွၵ်ႇမႃးၼႃႇ။ လဵၵ်ႉၵႂႃႇ ပေႃႈထဝ်ႈၼၼ်ႉၼႃႇ။ မွၵ်ႈလဵဝ်ၵၼ်ႁႃႉ ယဝ်ႉၼၼ်ႉ မၼ်းၸွမ်းတူၺ်းၶႃႈၼေႃႈ။ ဢိူဝ်ႈ ထဝ်ႈၼႃႇၼေႃႈ။ ၼႆႉၵေႃႈ ထဝ်ႈၼႃႇၵွၼ်ႇၼေႃႈ။ ဢေႃႈ မီးလုၵ်ႈမီးလၢင်းၵေႃႈ မီးၵေႃႉၼေႃႈ လုၵ်ႈလၢင်းၵွၼ်ႇၼေႃႈ။ ၼွင်ႉႁႂ်ႈၼၼ်ႉဝႃႈတေဢဝ်မိူဝ်း။ ဢိူဝ်ႈ မႄႈထဝ်ႈ ဢွၵ်ႇမႃးၼွင်ႉၵၼ်လႆႈလႆႈၼႃႇ မႄႈထဝ်ႈ။ ဢေႃႈ ဢေႃႈ လႆႈၶႃႈ။ ဢိူဝ်ႈ ဢွၵ်ႇမႃးဢိတ်းၼႃႇ ၼႂ်းထူဝ်းၼမ်ႉလပ်းသိင်ႇၼႃႇလူး။ ဢေႃႈ မႃး ဢွၵ်ႇမႃးဢုပ်ႇၵၼ်ၼႆႉၼူၼ်ႉဢႃႈ ပဵၼ်သင်ဢႃႈ။ တီႈၼႆႈၵေႃႈ ပႆလႄႈၼႃႇ မႄႈထဝ်ႈ။ ပႆလႆႈၵေႃႈ ဢေႃႈ ၶႅင် ၶႅင် ၶႅင်။ မၼ်းၶႅင်ဝႆႉၼႆ တေႃႈလဵဝ်။ ဢေႃႈ ႁွမ်ၼႃႇၶႃႈၼႃႇ။ ပႆပေႃးလႆႈၶႅင်ပႅတ်ႈယဝ်ႉ။ ဢေႃႈ။ လဵဝ် ယူႇၼႆႉ ဢုပ်ႇၵၼ်ၼႆဝႃႈ လႆႈၵႃႈၼႆႉၵေႃႈ ဢဝ်ၵႃႈၼႆႉဝႃႈ။ ဢေႃႈ။ မႃးလႄႈ ပၼ်ဢွၵ်ႇမႃးၵူၼ်းၵူၼ်း။ ၵေႃႈယဝ်ႉလႄႈ ႁိုင် ဢိူဝ်ႈ မႄႈထဝ်ႈႁိုင် ဢိူဝ်ႈ။ ႁၼ်ၼႃႈမႄႈထဝ်ႈလီ။ ဢိူဝ်ႈ လဵၵ်ႉဢၢႆႈပေႃႈထဝ်ႈၼႆႉ သၢၵ်ႈ။ ၶႃႈႁူႉဢႃႈ။ ဢမ်ႇတွင်း။ ဢေႃႈ ဢမ်ႇတွင်းႁႃႉ။ ယူႇၸွမ်းမၼ်းမႃးလၢႆပီယဝ်ႉ ပေႃႈထဝ်ႈ မႄႈထဝ်ႈ။ 10 ပီ 20 ပီယဝ်ႉ။ ဢူဝ်ႈ 10 ပီ 20 ပီ။ ၸိုဝ်ႈဢေႃႈ။ ဢီႈဢသင် 70 ဢေႃႈ ဢီႈ 10 ပီ 20 ပီလႃႇ မၼ်းၸိုဝ်ႈဝႃႈ။ ဢိူဝ်ႈ ပဵၼ်မႃးလၢႆဝၼ်းယဝ်ႉလႃႇ။ ဢူဝ်ႈ ပဵၼ်လၢႆဝၼ်းယဝ်ႉႁႃႉ ဢမ်ႇၵိၼ်ၶဝ်ႈ။ ဢမ်ႇၶႂ်ႈၵိၼ်။ တူၺ်းမႄႈထဝ်ႈ ထူၺ်ႈၸႂ်လူး ပၼ်ႇၼႃႈႁႅင်း ပၼ်ႇၼႃႈဢဝ်ၼႆႉ။ ၼၢဝ်ဢႃႈ။ ၼၢဝ်ႁႄႈ ပဵၼ်ဢၢပ်ႈၸႂ်ဢိင်ၼႆယူႇၼၼ်ႉ။ ၼႂ်းတွင်ႉဢႃႈၼႆႉ ၸဵပ်းၵေႃႈၸဵပ်း ၵႅၼ်ႇၵေႃႈၵႅၼ်ႇၼၼ်ႉၼႃႇ။ တေဝႃႈယဝ်ႉ တၢင်းပဵၼ်ၵူၼ်းထဝ်ႈၵေႃႈ ဢမ်ႇၸိုင်ၵေႃႈယဝ်ႉ။ တေမိူဝ်းသႄႉယုင်ႇၼႆႉ တေမိူဝ်းႁူင်းယႃၼႆႉ မိူဝ်ႈၼႆႉ။ မိူဝ်းယဝ်ႉ။ ယင်းမိူဝ်းဢႃႈ။ ႁိုမ်။ မိူဝ်းယဝ်ႉ။ ယင်းမိူဝ်းလႃႇ မိူဝ်းႁႃမေႃဢႃႈ။ ဢိူဝ်ႈ တေၸႂ်ႉမေႃမႃးႁႃၼႆတေႃႈ။ မေႃမႃးႁႃ။ မေႃမႃးၼေႃႈ။ ႁႅမ်ၶႂ်ႈမိူဝ်းႁူင်းယႃ ပဵၼ်ႁၢင်ႈႁူင်းယႃ ပဵၼ်ႁၢင်ႈဢႃႈ ၶၼ်ႈမိူဝ်းၼွၼ်း။ ၶၼ်ႈမိူဝ်းၼႆႉယႃပေႃးၼႃႇ။ ဢိူဝ်ႈ တေႃႈလဵဝ် ဢမ်ႇပေႃးမီးၵူၼ်းႁူင်းယႃ။ ဢိူဝ်ႈ။ ၵူၼ်းႁၢင်ႇႁၢင်ႇဝႆႉၼႆႉ ဢမ်ႇပေႃးမီးၽႂ်ပဵၼ်သင်။ ၶႃႈတိုၵ်ႉၵႂႃႇမႃး မိူဝ်ႈဝႃးမိူဝ်ႈသိုၼ်းၼႆႉ။ ဢိူဝ်ႈ။ ၵူၼ်းၶႂ်ႈဢေႇဝႆႉ။ ဢိူဝ်ႈ။ ယူႇၸမ်မေႃလီဢိတ်းယဝ်ႉ မႄႈထဝ်ႈ။ ၼႆႉပဵၼ်မႃးၵူႈဝၼ်းၵေႃႈႁႃႉ။ ၼၼ်ႉလႄႈ။ ဢေႃႈ။ ဢိူဝ်ႈ ဢိူဝ်ႈ ဢိူဝ်ႈ။ ဢူဝ်ႇၶေႇ။ ဢိူဝ်ႈ ဢဝ် လႄႈ လႄႈၼႃႇ မႄႈထဝ်ႈၼႃႇ မီးယၢင်ႇထၢမ်တႄႉတႄႉၼႃႇ မီးယၢင်ႇၵႆႉမႃးၸွႆႈလိူဝ်မႄႈထဝ်ႈဢႃႈ ၼႃႇ။ ဢေႃႈ။ သႃႇထု။ ဢိူဝ်ႈ သႃႇထု။ ထၢမ်ၼမ်မႃးဝႃႈ မႄႈထဝ်ႈႁိူဝ်ႉၼႃႇ။ ဢိူဝ်ႈ ယူႇလီၵိၼ်ဝၢၼ်။ ဢူဝ်ႇၶေႇ။ ဢူဝ်ႇၶေႇ။ ႁႆႈၵူႈဝၼ်းၼႃႇ ပေႃးၸႂ်လဵၵ်ႉပေႃးထဝ်ႈ။ ဝၼ်းလၢႆပွၵ်ႈ ႁႆႈဝၼ်းလၢႆပွၵ်ႈ။ ပွၵ်ႈပွၵ်ႈဢေႃႈ။ မၼ်းပွၵ်ႈပွၵ်ႈ။ ဢေႃႈ။ မိူဝ်ႈၼႆႉ ၸႂ်လဵၵ်ႉ တိုၵ်ႉၸႂ်လဵၵ်ႉ မႃးၵၢင်ၼႂ်ၼႆႉၵႃႈ။ ၼႆႉ ဢူဝ်း ထၢမ်မႃးဢဝ်ထႅင်ႈဢႃႈ။ ဝႃႈမၼ်းပွၵ်ႈပွၵ်ႈၼႃႇလႃႈ။ ဝႃႈမၼ်းပွၵ်ႈပွၵ်ႈဢႃႈ ၼႆႉသွင်ပွၵ်ႈဢႃႈၼႃႇ။ လႄႈသၢဝ်းလႄႈၼၼ်ႉလႄႈၶႃႈ။ ဢေႃႈ ယူႇယူႇႁႆႈၼႆႉၼႃႇၵႃႈ။ ပိူၼ်ႈမိူဝ်းႁႆႈမၼ်းမႃး။ ဢေႃႈ ပေႃးပိူၼ်ႈမႃးၵေႃႈႁႆႈႁႄႉ ပိူၼ်ႈမိူဝ်းၵေႃႈႁႆႈႁႄႉ။ ဢေႃႈ။ ပဵၼ်တၢင်းယၢမ်ႈ ပေႃႈထဝ်ႈပဵၼ်ယဝ်ႉ ယဝ်ႉႁႆႈၼႆႉ။ ဢေႃႈ ယၢမ်ႈဢေႃႈ။ ယၢမ်ႈဢေႃႈၼေႃႈ။ ပေႃးဢမ်ႇလႆႈႁႆႈ ၼွၼ်းလပ်းဢႃႈ။ ဢေႃႈ။ ၼၼ်ႉၵေႃႈႁႆႈဢႃႈ။ ပေႃးႁႆႈၼႆႉ ပိူၼ်ႈႁွင်ႉဝႃႈ ပွႆႇဢွၵ်ႇမႃးဝႃႈ ပွႆႇၸႂ် ပွႆႇၼမ်ႉတႃဢွၵ်ႇမႃး။ ဢေႃႈ။ ဢၼ်ၵိုတ်းဢၼ်ၶမ်ၼႂ်းဢူၵ်းႁဝ်းၼၼ်ႉ မၼ်းဢွၵ်ႇမႃးမူတ်းယဝ်ႉ ပေႃးလႆႈႁႆႈယဝ်ႉၵေႃႈ။ ဢေႃႈ။ မၼ်းဝဝ်တူဝ်ဝဝ်ၶိင်းဝႃႈ။ ဢေႃႈ။ တေၸႂ်ႉမၢတ်ႈၸႂ်ႉတွင်းဢေႃႈ ပေႃးထဝ်ႈတွင်းယင်းဢဝ်လူင်။ ယႃႇမႂ်ႇသဵင်ႈၵူၺ်း။ ၵူၺ်းမႃးသၢမ်။ ၼႆႉၵႂႃႇထႅင်ႈ တိူၼ်းၼၼ်ႉၼႃႇ တၢင်းယၢပ်ႇဝႆႉၼႃႇ။ ဢူၺ်း။ ဢူၺ်း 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 ဢၼ်လႂ်ဢေႈ။ ဢေႃႈ မၢႆသွၼ်။ ဢေႃႈ။ မႃးႁႃယုင်း မိူဝ်ႈၼႆႉတႄႉ။ ဢူဝ်း ႁိူၼ်းၼႆႉ ဝႄႉသႃႇယႃႇလီလႃႇ မႄႈဢွၵ်ႇ။ ႁိူၼ်းလႂ်ၼႃႇ ၼၼ်ႉႁိူၼ်းယီႇပုၼ်ႇၼႃႇ။ ၼႆႉၶႃႈ။ ၶုၺ်ႇၽၵ်း ၼႃႇ တီႈႁဵတ်းႁၢင်ႈၼႆႉ။ ဢေႃႈ ၶႃႈၺႃးၵႂၢင်ပုၼ်ႉၼၼ်ႉ။ မႄႈထဝ်ႈ ပေႃႈထဝ်ႈဢႃႈ မႄႈထဝ်ႈ။ ႁႄႇလူဝ်ႇ လႄႈ သႅၼ်ႁွင်ႉႁႃႉ ပေႃးတၢင်းႁဝ်းသဵင်လင်ႁႄႉ မႅၼ်ႈၼႃႇၼႃႇ ႁႅင်းဢႃႈ။ ၵႂႃႇၵျွင်းမႃး ၵႂႃႇၵျွင်းမႃး။ ဢေႃႈ ယူႇၵေႃႉလဵဝ်ၼႃႇ။ မၢင်ၼွင်ႉဢႆႈ ဢုပ်ႇၵၼ်ငၢႆႈၼႆႉ။ ပေႃႈထဝ်ႈၸိုဝ်ႈဝႃႈႁိုဝ်။ ႁႃႉ ၸိုဝ်ႈဝႃႈႁိုဝ်။ ၸိုဝ်ႈႁႃႉ။ ဢေႃႈ။ လုင်းၸႂ်ႁႃႉ။ လုင်းၸႂ်။ ပဵၼ်ၵူၼ်းယွၼ်းၼႃႇ။ ႁႃႉ။ ပဵၼ်ယွၼ်းၼႃႇ။ ဢေႃႈ ယွၼ်းၵဵင်းမႆႇၼႃႇ။ လုင်းၸႂ်ၼႆႉလူး ယွၼ်းၼႆႉ ဝႃႈလုင်းၸႂ်ၵေႃႈ ၼင်ႇ ပဵၼ်ၶိူဝ်းယွၼ်းႁႃႉၼႆ။ ၸႂ်ႈတေႃႈ။ ၵိူင်ႇ ၵိူင်ႇယွၼ်းၼႃႇ။ ၸႂ်ႈႁႃႉ။ ၸႂ်ႈၼေႃႈ။ ယူႇၵျွင်းဢႃႈ။ ဢေႃႈ ယူႇၵျွင်းယွၼ်း။ ပေႃႈထဝ်ႈဢိၼ်းၸႂ်။ ပေႃႈထဝ်ႈၸႂ်။ ပေႃႈထဝ်ႈၸႂ်။ ပေႃးဝႃႈၸႂ် ၸႂ်ၼႆႉ ပဵၼ်ၵမ်ႈၼမ်ယူႇယွၼ်း ပဵၼ်ယွၼ်းၼႆႉ။ မိုဝ်းမၼ်းပဵၼ်ႁၢင်ႈၼၼ်ႉ။ ႁႃႉ။ မိုဝ်းပေႃႈထဝ်ႈပဵၼ်ႁၢင်ႈ။ မၼ်းပဵၼ်မႃးၵူၺ်းဢႃႈ။ တဵမ်လဵၵ်ႉႁႃႉ။ တင်းသွင်ၽၢႆႇဢႃႈ။ လဵၵ်ႉႁႃႉ တေပဵၼ်မိူဝ်ႈ ၶဝ်ႈမႃးယူႇၵႃႈတႂ်ႈၼႆႉဢႃႈ။ ႁိုဝ်ၵေႃႈပဵၼ်ဢႃႈ ႁူႉၼႆႉ။ တေႃႇၼႃႇ ႁူဝ်ပေႃႈထဝ်ႈၵေႃႈပဵၼ်။ တေလူး တေႃႇလႃႈ တေလူး ၽိူၵ်ႇမူတ်းဢႃႈ။ ၼႆႉ ဢၼ်ၼၼ်ႉ တီႈသမ်ႉဝႆႉၼႆႉ ဢမ်ႇၸွႆႈယၢင်ႇလႂ်ႁႃႉၼႆႉ။ ဢမ်ႇၸဵပ်း ဢမ်ႇၶဝ်ႈၼႆႉ။ ၸိူဝ်းၼႆႉ ဢၼ်တီႈသမ်ႉဝႆႉၼႆႉ ဢမ်ႇၸွႆႈယၢင်ႇဢီႈလႃႈၼႆႉ။ သမ်ႉလၢႆးဝႆႉၼႆႉ။ ၼႆႉသမ်ႉလၢႆး။ ႁႂ်ႈမၼ်းပဵၼ်လႃႈ လၢႆးဢမ်ႇၸွႆႈယၢင်ႇဢီႈ။ ၸိုဝ်ႈယဝ်ႉ။ ဢေႃႈ ၼႆႉ ဢူၵ်းၵေႃႈပဵၼ်ဢႃႈ ထွတ်ႇတူၺ်းလူး။ ပဵၼ်ၶဝ်ဢႃႈ။ ထွတ်ႇတူၺ်း ထွတ်ႇတူၺ်း ထွတ်ႇသိူဝ်ႈတူၺ်းလူး။ ပိူၼ်ႈႁွင်ႉယၢင်ႇၼႆၼႃႇ တူတ်းၽိူၵ်ႇ။ ဢေႃႈ ပိူၼ်ႈၸပ်းၵၼ်ၼႃႇ ၸပ်းဝႃႈ ၸပ်းဝႃႈၼေႃႈ ပေႃးတိူဝ်ႉလႆႈၸပ်းၼေႃႈ ပိူၼ်ႈဝႃႈၼၼ်ၼႃႇ။ ဢေႃႈ ပိူၼ်ႈႁွင်ႉတူတ်းၽိူၵ်ႇၵၼ်ဝႃႈယဝ်ႉ ပေႃႈထဝ်ႈ။ ၸႂ်ႈယဝ်ႉ။ ပေႃးဢမ်ႇတိူဝ်ႉၵၼ်ၼႆ ဢမ်ႇၸပ်းယူႇမႃးၼႆ တွင်ႈၸပ်းၵၼ်ၼႃႇ။ ဢမ်ႇၸပ်းႁႃႉ။ ဢေႃႈ။ လိူတ်ႈၽႂ်လိူတ်ႈမၼ်းၼေႃႈ။ မၼ်းၶႂ်ႈၽိတ်းပႅတ်ႈၵိၼ် ဢၼ်မဵဝ်းၽိတ်းပႅတ်ႈၼႃႇ။ ဢေႃႈ။ ၵူႈပွၵ်ႈတႄႉ ဢမ်ႇပဵၼ်ၼေႃႈ။ ဢဝ်ယိပ်းၶွၼ်ႉတဝ်ႉႁႂ်ႈ ပေႃးၼၼ်ၼေႃႈ ပေႃးၵူၼ်ႈၵေႃႈ ၵိၼ်ပေႃးထဝ်ႈ ၵိၼ်ယင်းၽိတ်းဢႃႈ။ ဢၼ်ပိူၼ်ႈဝႃႈ ၵိၼ်ၼိူဝ်ႉၵႂၢင် ဢၼ်ဝႃႈၼၼ်ႉၼႃႇ။ ဢေႃႈ ၼၼ်ႉ။ မၼ်းသမ်ႉဝႃႈ မၼ်းပႆႇၵိၼ်ၼၼ်ႉတႄႉ ဢမ်ႇၽိတ်းဢေႃႈ။ ၵိၼ်ဢၼ်လိပ်းမႃး။ ၸႂ်ႈသုင်ဢေႃႈ။ ၼိူဝ်ႉၵႂၢင်ၼႃႇ။ ၼိူဝ်ႉၵႂၢင်တင်းၼမ်ႉၽိုင်ႈၼႆႉတႄႉ ဢမ်ႇၶၢမ်ႇလႆႈႁႃႉ။ ၺႃးမႃးသွင်ၵေႃႉၵူၺ်း ၵိၼ်ၼိူဝ်ႉၵႂၢင်ၽိတ်းၼႆႉ။ ဢၼ်ၼၼ်ႉၼႃႇ ပေႃးထဝ်ႈ ၶၢင်ၶႂ်ႈပုတ်းဢဝ်ဢေႃႈ။ ၼႆႉၵေႃႈပဵၼ်ႁႃႉ။ ပဵၼ်ၼႃႇ။ ပဵၼ်ဢေႃႈ ပဵၼ်ၵေႃႈဝႃႈ မီးယူႇပုၼ်ႉၼႆႉ ၼႃးလေႃး။ ၶၢင်ၼဝ်ႈမူတ်းယဝ်ႉဢႃႈ။ ၼဝ်ႈႁႃႉၼႆႉတႄႉ။ တေပုတ်းယဝ်ႉၼႄႇ။ ပႆႇပုတ်း။ လႆႈထွတ်ႇတူၺ်းလူး။ ၼႆႉပုတ်း။ ၵေႃႈယင်းၽိူၵ်ႇၵူၺ်း ဢိူဝ်ႈ။ ၽိူၵ်ႇဢႃႈ။ ဢေႃႈ ၽိူၵ်ႇၼေႃႈ။ ဢေႃႈ ၼိူဝ်ႉၵႂၢင်ၼႃႇ ယွၼ်ႉၼိူဝ်ႉၵႂၢင်ၼႆၼေႃႈ။ ၼိူဝ်ႉၵႂၢင် ပေႃးၼိူဝ်ႉၵႂၢင်လၢႆလၢႆ တေဢမ်ႇၽိတ်းၵေႃႈႁႃႉ။ ဢေႃႈ ပေႃးတမ်းၵိၼ်လေႃးၼမ်ႉၽိုင်ႈ။ ၵိၼ်လေႃးၼမ်ႉၽိုင်ႈပဵၼ်ၼႃႇ။ ဢိူဝ်ႈ မၼ်းမႅၼ်ႈလိူတ်ႈ ဢိူဝ်ႈ ၼၼ်ႉ။ ဢေႃႈ မၼ်းမႅၼ်ႈလိူတ်ႈ။ ၵိၼ်မိူဝ်ႈသၢၵ်ႈၵၼ်ႁိုဝ်။ ၶွင်ၵိၼ်မိူဝ်ႈ 60 70 ပုၼ်ႉၼႃႇၼႆႉ။ ဢူဝ်ႈ ၼေႃႈ ၵႂႃႇႁႃမႃးလႆႈဢႃႈ ႁိုဝ် ပိူၼ်ႈယိုဝ်းမႃးပၼ်ၼႃႇ။ ၵႂႃႇႁႃ ၵႂႃႇႁႃၵူၺ်း။ ၵႂႃႇၵိၼ်ၼႂ်းထိူၼ်ႇၼႃႇ။ ဢၼ်သုၵ်းၼႃႇ။ ဢၼ်သုၵ်းၼႃႇ။ ဢေႃႈ မီးၵႂႃႇၵပ်းၼမ်ႉၽိုင်ႈဢႃႈ။ ပဵၼ်သွင်ၵေႃႉယူႇလီ။ ဢေႃႈ တင်းၽႂ်ဢႃႈ။ တင်းဢၢႆႈၼၼ်ႉ တႃႇၼွင်ႉ ပဵၼ်လၢၼ်ၶႃႈၼႆႉၵေႃႈ ၼၼ်ႉၵေႃႈပဵၼ်ၵေႃႈ။ ဢေႃႈ ၵူၺ်းၶႅၼ်းဢဝ်ဝႃႈၼၼ်ႉတႄႉ။ ယၢင်ႈၵႄႈၼင်ႇၼႃႇ။ ပေႃးထွမ်ႇလႆႈယႃၼႄႇ။ ၶွင်ၵႂႃႇလႅဝ်းၼေႃႈ။ ဢဝ်ပုၼ်ႉၵေႃႈ ယႃမိူင်းထႆး။ ဢၼ်တႄႉၶႅၼ်းဢဝ်ဝႃႈ။ မၼ်းၼႆႉၶႂ်ႈပဵၼ်တၢင်းၶႃႈၼႃႇ။ ၵူၺ်းၶႅၼ်းဢဝ်ဝႃႈ မၼ်းတေမီးဢဝ်ဝႃႈ။ မၼ်းလႆႈၵိၼ်ၼင်ၵႂႃႇတႄႉၼေႃႈ။ ဢေႃႈ တွင်းဝႆႉလႃႈ ဢၼ်ၼိူဝ်ႉၽိုင်ႈၼမ်ႉၵႂၢင် ၼမ်ႉၽိုင်ႈၼမ်ႉၼိူဝ်ႉၵႂၢင်ၼႆႉတႄႉ ၵႂၢင်ႁႂ်ႈပဵၼ်ၵႂၢင်ၶဝ်ႈၼုမ်ႇၼႃႇ။ ၵေႃႈယိုဝ်းလႆႈၵေႃႈၵိၼ်ဢဝ်ၼေႃႈ။ ဢႃႈ မီးၵေႃႈၵိၼ်ၵပ်းလႃႈ။ ဢိူဝ်ႈ ၵိၼ်ၵပ်းၵၼ်ၼၼ်ႉၼႃႇ။ ဢဝ်ႁႂ်ႈၼၼ်ႉၼေႃႈ။ ၽိုင်ႈၵေႃႈယႃႉလႆႈ ၵေႃႈၵိၼ်ႁႂ်ႈၼၼ်ႉၼေႃႈ။ ဢေႃႈ ပေႃးၵိၼ်ၵႂၢင်ယူဝ်းယူဝ်းတႄႉ ဢမ်ႇပဵၼ်ႁင်။ ဢေႃႈ ပဵၼ်ၵေႃႈၵူၺ်း။ ၼႂ်းလေႃးၼမ်ႉၽိုင်ႈပဵၼ်။ ဢသၢၵ်ႈၵၢၼ်ႁိုဝ်လႃႇ ပီၼႆႉ။ တႄႉလဵဝ်ၼႆႉႁႃႉ။ ၶႃႈတမ်းတွင်းလီ တွင်းၼေႃႈ လုၵ်ႈလၢၼ်ၵႂႃႇလႆႈမူတ်းယဝ်ႉ။ ပေႃးမီးၶူဝ်တႄႉ ပေႃးပိူၼ်ႈႁဵတ်းၶူဝ်ဝႆႉတႄႉ ႁူဝ်။ လုၵ်ႈလၢၼ်ပေႃႈထဝ်ႈၵႂႃႇလႆႈမူတ်းယဝ်ႉ။ ၵႂႃႇမီးမိူင်းထႆးၼႃႇၼႆႉ လုၵ်ႈတႄႉ။ လုၵ်ႈမီးၼႄႇ မီးလၢႆၵေႃႉ။ မီးၵေႃႉ မီးၵေႃႉ မီးယိင်းၼႄႇ ၵူၼ်းၸၢႆး။ ၵေႃႉၼႆႉဝႃႈ ၵူၼ်းၸၢႆးၼႄႇ မီးယိင်း။ မီးယိင်း မီးယိင်း။ သၢင်ႈမေႃႈၵၢၼ်ႁိုဝ်ဢဝ်။ ယွမ်း 60 70 ပၢၼ်ၵေႃႈဝႃႈၵူၺ်း။ ၽၢတ်ႇၵႂႃႇလၢႆပီယဝ်ႉလႃႇ။ မၼ်းၶွင်ႁဝ်းၵႂႃႇသွင်ပွၵ်ႈၶႃႈၼႄႇ။ ၵႂႃႇၵမ်းႁေမႃးယူႇႁိူၼ်းၼႆႉ မႃးထႅင်ႈ။ မႃးၸႂ်ႈဢူၺ်းၼႄႇ။ မႃးႁႃႁိုင်ၼႆယဝ်ႉဝႃႈ။ ငိုၼ်းၵေႃႈတွင်ႈသူင်ႇမႃး။ သူင်ႇၼႃႇ။ ယဵၼ်ၸိပ်း။ တႃႇဝႃႈႁူႉၸၵ်းၶူးတႄႉ ပေႃးမီးၶူးတႄႉ ႁူႉၸၵ်း မိူဝ်ႈၵႅပ်ႈၽၢၼ်ႇမႃးတီႈၼႃးဝွၼ်းၼႆႉ ၶႃႈလႆႈ 3 ၶူပ်ႇၼႆႉ။ ဢေႃႈ ၼၼ်ႉၵေႃႈ ဢူဝ်ႈ။ ၵႅပ်ႈၽၢၼ်ႇမႃး ပေႃႈထဝ်ႈတႆးၼႃးဝွၼ်းၼႃႇ။ ဢမ်ႇၸႂ်ႈၶႃႈ ပဵၼ်ၵူၼ်းတၢင်းၼႆႉၶႃႈ။ ဢေႃႈ ၵူႈပွၵ်ႈၵူၼ်းထဝ်ႈၼႃႇ တေယူႇလၼ်ႇၼႆႉ။ ဢေႃႈ ယူႇလၼ်ႇၼႆႉ။ ၵူႈဝၼ်းၼႆႉ ပေႃႈထဝ်ႈ ၽႂ်ႁဵတ်းလဵင်ႉပေႃႈထဝ်ႈလႃႇ။ တႃႇလဵဝ်ၼႆႉၼႃႇ ႁဵတ်းဢဝ်ႁိုဝ်ၼႆ ၶွတ်ႇၶွတ်ႇၶႅတ်ႇၶႅတ်ႇ ႁႂ်ႈၵိၼ်ၼႆႉၼႃႇ။ ၵိၼ်ၸၢင်ႈပိူၼ်ႈလႆႈႁႃႉ။ လွၼ်ႉၵေႃႈ လွၼ်ႉတၢင်းဢွၵ်ႇၼႆႉၵေႃႈ လဵင်ႉမႃးၵေႃႈ ဢိတ်းၵေႃႈဢွတ်းၼႃႇ။ ၵိၼ်ၸၢင်ႈလႆႈဢႃႈ လဵဝ် ဢမ်ႇႁပ်ႉၵိၼ်ၸၢင်ႈလႆႈၼေႃႈ ပႆၶႂ်ႈယၢပ်ႇဢဝ်ၼႆ။ ၼႆႉၼႃႇ ပေႃးမီးသၢမ်ၶႃၼႆ မၼ်းၵႂႃႇလႆႈလႄႈလူးၼႆ။ လွၼ်ႉတၢင်းဢွၵ်ႇၼႆႉ ဝႃႈမီးမႃး လွၼ်ႉတၢင်းဢွၵ်ႇၼႆႉ မႃးပၼ်ၼႆ။ ၶဝ်ႈဝၼ်းလၢႆၵွၵ်းဢႃႈ သဵင်ႈ။ ဝၼ်းသွင်ၵွၵ်းဢေႃႈ။ ၵၢင်ၶမ်ႈ သဵင်ႈလီ။ ၵၢင်ၶမ်ႈၶိုင်ႈၵွၵ်း ၵၢင်ၼႂ်မွၵ်ႈၶိုင်ႈၵွၵ်း။ လၢၼ်မီးလၢႆၵေႃႉ လၢၼ် ဢၼ်ယူႇမိူင်းထႆးၼၼ်ႉ တွင်းႁူႉမီးလၢႆၵေႃႉ။ မီးသွင်သၢမ်ၵေႃႉႁႃႉ။ ၵွႆးပဵၼ်သွင်မႄႈဝႆႉၼႆႉ။ သွင်မႄႈ။ မႄႈလႆႈတၢႆၵႂႃႇယဝ်ႉဝႃႈ။ ဢေႃႈ ၼၼ်ႉၵႃႈ။ လုၵ်ႈယိင်းၼႆႉ မီးၵေႃႉလဵဝ်ၼေႃႈ။ မီးသွင်ၵေႃႉ တၢႆပႅတ်ႈၵေႃႉ။ ဢေႃႈ တၢႆပႅတ်ႈၵေႃႉ။ တၢႆမိူင်းထႆး။ ဢိူဝ်ႈ တၢႆမိူင်းထႆးပႅတ်ႈ။ လုၵ်ႈမီးၵႃႈၼႆႉၵေႃႉ။ လုၵ်ႈယိင်းၵေႃႈ မႃးႁၢႆပွၵ်ႈ။ မႃး။ မႃးၵေႃႈ ၵူၺ်းႁိုင်ၼၢၼ်းၼၢၼ်း။ ဢိူဝ်ႈ ႁိုင်ၼၢၼ်းၼၢၼ်း။ လွၼ်ႉဢၼ်တီႈမိူင်းထႆးၼႆႉမႃး။ ဢိူဝ်ႈ ၼၼ်ႉ ဢိူဝ်ႈ ႁဝ်းဝႃႈတီႈမိူင်းထႆး မႃးပွၵ်ႈၼေႃႈ။ မႃး။ ယိင်းမႃးႁေပွၵ်ႈၼႆႉ ႁမ်ႉၵႂႃႇၶိုၼ်းၼႆႉ ႁၼ်တေႃႇတေႃႈလဵဝ်ၼႆႉလႄႈ ၶူပ်ႇ 10 ပီယဝ်ႉယူႇ။ ၵႂႃႇၶိုၼ်း။ ဢူဝ်ႇၶေႇ ၵႆႉမႃးၸွႆႈထႅမ်ယင်း ပေႃႈထဝ်ႈၼႃႇ ပေႃးတၼ်းၼႃႇ။ ဢိူဝ်ႈ ယူႇႁိူၼ်းၵူႈဝၼ်းႁိုဝ် ၼမ်ႉၵႂႃႇလႆႈႁိုဝ်။ ဢေႃႈ ၵႂႃႇလႆႈ။ ဢိူဝ်ႈ ဝၼ်းၽၢင်လႆႈလႆႈႁႃႉ။ ဢိူဝ်ႈ ၵႂႃႇၵျွင်းၼႃႇ ပေႃးၵႂႃႇၵျွင်းၼႆႉ ၵႂႃႇၼင်ႈတြႃးႁႃႉ ၵႂႃႇၼပ်ႉမၼ်းၼပ်ႉဝႆႉႁႃႉ။ ၼပ်ႉမၼ်း ၼပ်ႉဝႃႈႁိုဝ်။ ဢၼိၸ်ၸ တုၵ်ႉၶ။ ဢိူဝ်ႈ ယႃႇပေႁဵတ်းတီႈၵျွင်း ဢိူဝ်ႈ ပေႃးယူႇၵႃႈႁိူၼ်းၵေႃႈ ႁဵတ်းပႃး ဢိူဝ်ႈ ယႃႇပေယူႇလၢႆၼႃႇ။ ဢိူဝ်ႈ ႁဵတ်းတႃႇသေႇ ဢိူဝ်ႈ ႁဵတ်းၵူႈၶိင်ႇၵေႃႈလႆႈဢႃႈ။ ဢမ်ႇလူဝ်ႇဝႃႈ ပႂ်ႉၵၢင်ၶမ်ႈၵၢင်ၼႂ်ယင်း မိူဝ်ႈႁဝ်းႁူႉတူဝ်ႁဝ်း ႁူႉၶိင်းႁဝ်းၼၼ်ႉ ႁဵတ်းၵႂႃႇတိၵ်းတိၵ်းၼႃႇ။ မၢတ်ႈၵႂႃႇ တွင်းၵႂႃႇၵူၺ်းတိၵ်းတိၵ်း ဢိူဝ်ႈ ယႃႇပေပႂ်ႉၶိင်ႇၶၢဝ်းယၢမ်းဢႃႈ။ ၶၢဝ်းယၢမ်းပေႃႈထဝ်ႈ ဢမ်ႇပေႃးလိူဝ်ၼမ်ဢႃႈ။ ဢိူဝ်ႈ မိူဝ်ႈႁဝ်းတိုၵ်ႉႁဵတ်းလႆႈ ယူႇၼႂ်းႁဵတ်းၵႂႃႇတိၵ်းတိၵ်းဢႃႈ ၼႃႇ။ ဢိူဝ်ႈ ၼႆႉလၢတ်ႈၵၼ်သိုဝ်ႈသိုဝ်ႈၼေႃႈ။ ဢမ်ႇၸႂ်ႈဝႃႈၵိၼ်ၵၼ်ၼႃႇ။ ဢိူဝ်ႈ ၼႃႇ ၶဝ်ႈၸႂ်ႁိုဝ်။ ဢိူဝ်ႈ ႁဝ်းထဝ်ႈ ၶၢဝ်းယၢမ်းႁဝ်းဢမ်ႇပေႃးလိူဝ်ၼမ်ဢႃႈ။ တႃႇတေႁဵတ်းတၢင်းလီၼႆႉ မီးၶၢဝ်းယၢမ်းၵေႃႈ မၢတ်ႈပၼ်တွင်းမၼ်းတိၵ်းတိၵ်းၼႃႇ ပေႃႈထဝ်ႈၼႃႇ။ ဢိူဝ်ႈ ပေႃးႁိုင်ၼၼ်ႉၵေႃႈ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ႁဝ်းလၢတ်ႈဢၼ်သိုဝ်ႈၵႃႈ။ ဢိူဝ်ႈ ႁဝ်းယူႇၵႂႃႇ မၼ်းပေႃးႁိုင်ဢဝ်ၵဝ်ႇၼႆၵႃႈ။ မိူဝ်ႈႁဝ်းတိုၵ်ႉမီးထူၺ်ႈၸႂ် တိုၵ်ႉမီးႁႅင်းႁဵတ်းလႆႈၼႆ ပေႃႈထဝ်ႈၵေႃႈ မၢတ်ႈပၼ်တွင်းပၼ် ယႃႇယူႇလၢႆ။ ဢိူဝ်ႈ ဢမ်ႇၸႂ်ႈဝႃႈ တေလႆႈပႂ်ႉၵၢင်ၶမ်ႈၵၢင်ၼႂ်မႃးႁဵတ်း ယႃႇဢမ်ႇၸႂ်ႈ။ မိူဝ်ႈယူႇၼႆႉ ၼင်ႈဢဝ်ၵေႃႈႁဵတ်းလႆႈ ပတ်းဢဝ်ၵေႃႈႁဵတ်းလႆႈ ဢိူဝ်ႈ မၢတ်ႈလႆႈတွင်းလႆႈလႃႇသေဢႃႈ ၼႃႇ။ ဢိူဝ်ႈ ၵႂႃႇလႂ်တႄႉ ၵႆႉမၢတ်ႈၵႆႉ ဢိူဝ်ႈ ႁဵတ်းၼၼ်ၼႃႇ ႁဵတ်းၼၼ်ၼႃႇ။ ဢိူဝ်ႈ ႁႃၵုသူဝ်ႇဝႆႉၼမ်ၼမ်ၼႃႇ ပေႃႈၼဝ်ႈလႃႈ။ မိူဝ်ႈပႆႇလူႉႁၢႆတၢႆၽၢတ်ႇၵၼ်ၼႆၵေႃႈ ၼႃႇ။ ဢိူဝ်ႈ မၢတ်ႈဢဝ်တွင်းဢဝ် တိုၵ်ႉမီးႁႅင်းလူး ၼႃႇ။ ဢေႃႈၶႃႈ ၶႃႈမိူဝ်းလႄႈၼႃႇ ၶႃႈၵႆႉမႃးလႄႇပေႃႈထဝ်ႈၼႃႇ ၶႃႈၵႆႉမႃးၸႂ်ႉပေႃႈထဝ်ႈထႅင်ႈ။ သႃႇထုၶႃႈ ယူႇလီၵိၼ်ဝၢၼ် ဢိူဝ်ႈ ႁႂ်ႈမီးပၢႆးယူႇလီၶိုၵ်ႉတွၼ်း ဢိူဝ်ႈ သေၼႆႉ သႃႇထု။ ၵူၺ်းယႃႇလိုမ်းမၢတ်ႈလိုမ်းတွင်းၼႃႇ။ ပုတ်ႉထေႃး ပုတ်ႉထေႃးၼႆၵေႃႈလႆႈ ဢရႁင်ႇ ဢရႁၼ်ႇၼႆၵေႃႈလႆႈၼႃႇ။ မေႃႁိုဝ်။ ဢိူဝ်ႈ ပေႃႈထဝ်ႈဝႃႈႁိုဝ်ၵေႃႈ ပေႃႈထဝ်ႈမၢတ်ႈ ဢရႁင်ႇ ဢိူဝ်ႈ ဢရႁင်ႇ ဢိူဝ်ႈ ၼၼ်ႉၵေႃႈလႆႈ ဢီႈသင်ၵေႃႈလႆႈ ၼႃႇ။ ဢိူဝ်ႈ ဢီႈသင်ၵေႃႈလႆႈ ၵူၺ်းဝႃႈ ႁႂ်ႈႁဵတ်းတႃႇသေႇ ႁႂ်ႈၶုၵ်းၸႂ်လႆႈတႃႇသေႇ ၼႃႇ။ ဢိူဝ်ႈ ယႃႇပေလူင်လိုမ်း ယႃႇပေယူႇလိုမ်းတူဝ်။ ဢိူဝ်ႈ သႃႇထု မိူဝ်းထဝ်ႈၼႃႇ။ ဢူဝ်ႇၶေႇ။ တိုၵ်ႉၵႂႃႇၵျွင်းမႃး ၺၢၼ်ႇတပ်ႉတၢင်းမႃးၵႆႈၼေႃႈ။ ဢိူဝ်ႈ ၵႂႃႇၶူမ်းမႃးလူႇပေႃႈထဝ်ႈထႅင်ႈဢႃႈ မီးသင်လိူဝ်ၽွင်ႈလႃႇ မီးသင်ၼႆ။ ၶဝ်ႈသၢၼ်မီးယူႇၼႃႇ။ မီးမူတ်းယဝ်ႉၼႃႇ။ ဢိူဝ်ႈ ပဵၼ်ၼႃႇ ၵႂႃႇမႃးတွၼ်ႈပေႃႈထဝ်ႈၼႃႇ။ မိူဝ်ႈၽုၵ်ႈ မၼ်းၵေႃႈမႃးႁိုဝ်ၼႃႇ။ ဢေႃႈ မိူဝ်ႈပေႃႈထဝ်ႈ တမ်းၵႂႃႇလႆႈႁိုဝ်။ ယူႇႁိူၼ်းၼေႃႈ။ ဢိူဝ်ႈ မိူဝ်ႈ ဢူဝ်ႇၶေႇ ပေႃးဢုပ်ႇယၢင်ႇၼမ်မႃး ပၢၼ်ၼၼ်ႉလႄႈ။ ၵျွၵ်ႉထၢမ်ၶွင်ၼႆႉ။